သုင်ၶႃႈ ထူပ်းၵၼ်တင်းၶႃႈႁဝ်း ၵၢင်ႁၢဝ် လႄႈ ဝႆႉၵေႃႈၶႃႈ မိူင်းမၢဝ်းသႂ် ၼႂ်းတွၼ်ႈသၢင်ႇၶၢၼ်းငူဝ်ႉ မၢႆ 27 လႄႈ 28 ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမၢႆ 27 ၼၼ်ႉ ၶႃႈတေဢဝ်ပုၼ်ႈၽွၼ်း ဢုပ်ႇၶႆႈၼႄၵႂႃႇ လႄႈ မၢႆ 28 သမ်ႉ ဝႆႉၵေႃႈၶႃႈ မိူင်းမၢဝ်းသႂ် တေဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးယိၼ်းထွမ်ႇတူၺ်းၸွမ်းၵၼ် ၼႂ်းတွၼ်ႈမၢႆ 27 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ ပေႃးဝႃႈႁဝ်းမႃးယိၼ်းထွမ်ႇတူၺ်း ၼႂ်းတွၼ်ႈမၢႆ 27 ၼႆႉၼႆၸိုင် ၸိူင်ႉၼင်ႇဝႃႈ ဝၢႆးသေ ၶဝ်ၵိၼ်ၵျေႃႇ ၵိၼ်ၼႄၵျႃႇပၢၼ်ႇၶဝ် ယဝ်ႉဝၢႆးၼၼ်ႉၼႆၸိုင် ဢမ်ႇပေႃးႁိုင် ယွၼ်ႉၵၢၼ်းငူဝ်ႉၶဝ်ၵေႃႈ ယိၼ်းၶၢဝ်ႇဝႃႈ မိူဝ်ႈၽုၵ်ႈ ၵၢၼ်းငူဝ်ႉၶဝ်ၼႆႉလႄႈ ႁေႃႈလေႃႉဝူဝ်းၵႂႃႇသွင်ၶေႃး တီႈဝၼ်းတိင်ႇပုၼ်ႉ တီႈဝၼ်းတိင်ႇပုၼ်ႉ လႅပ်ႈတေပဵၼ်တၢင်းမိူင်းမၢၼ်ႈၼႆႉ လႅပ်ႈတေပဵၼ်တၢင်းမိူင်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ၵၢၼ်းငူဝ်ႉၶဝ်သမ်ႉထၢမ်ဝႃႈ တေလႆႈၵႂႃႇသူင်ႇၼႂ်းမိူင်းၶႄႇၼႆလႄႈ ၶဝ်ၼၼ်ႉ ၵၢၼ်းငူဝ်ႉၶဝ်ၼၼ်ႉ ဢွၼ်ၵၼ် ပၢႆႈၵျႃႇပၢၼ်ႇၶဝ်ပႅတ်ႈ။ ၵမ်းၼႆႉ ၵၢၼ်းငူဝ်ႉၶဝ်ၵေႃႈ ပၢႆႈယင်း ပႆႇထိုင်ႁိူၼ်း ၶုၼ်ၵျႃႇပၢၼ်ႇၶဝ် ပေႃးတႅမ်ႈလိၵ်ႈသူင်ႇပၼ် ၶုၼ်ၵၢၼ်းငူဝ်ႉၶဝ်ဢႃႈ။ ၵမ်းၼႆႉ ႁႂ်ႈတီႉၶဝ်သူင်ႇပွၵ်ႈမႃးၶိုၼ်း ၼႆဝႃႈၸိူင်ႉၼႆ။ ႁႂ်ႈၵေႃႈ ၽိူဝ်ႇၵၢၼ်းငူဝ်ႉၶဝ်ထိုင်ႁိူၼ်းၵေႃႈ ၶုၼ်ၶဝ်ႁွင်ႉၶဝ်ၵႂႃႇ ႁႂ်ႈၵေႃႈ ၸႂ်ႉၶဝ်ပွၵ်ႈၵႂႃႇႁႃၵျႃႇပၢၼ်ႇၶဝ်ၶိုၼ်း။ ၵမ်းၼႆႉ ပၢႆလၢတ်ႈဝႃႈ လၢႆးဢၼ်ၵၢၼ်းငူဝ်ႉၶဝ်ႁဵတ်းၼႆႉ မၼ်းယႃႉသလီၶိူဝ်းတႆးႁဝ်း ၼႆဝႃႈဝႆႉၸိူင်ႉၼႆ။ ၵမ်းၼႆႉ သင်ပၢႆႈထႅင်ႈပွၵ်ႈၼိုင်ႈၼႆ တေၺႃးတၢမ်ႇတူၵ်းၶွၵ်ႈ မွၵ်ႈ 6 လိူၼ်ၵၼ်ၼႆၼႆၶႃႈ။ ၼႆၵေႃႈ တေႃႇပၢင်တိုၵ်းပေႃးယဝ်ႉ ၸင်ႇတေပွႆႇ ၼႆၵေႃႈ ၵၢၼ်းငူဝ်ႉၶဝ်ၵေႃႈ ဢမ်ႇလႅၵ်ႈလၢႆႈ ဢမ်ႇလၵ်ႉပၢႆႈထႅင်ႈသေပွၵ်ႈ။ ၵမ်းၼႆႉ ပေႃးၵၢၼ်းငူဝ်ႉၶဝ် ၵႂႃႇထိုင်တီႈတပ်ႉၵျႃႇပၢၼ်ႇၶဝ်ၼၼ်ႉၵေႃႈ ၵျႃႇပၢၼ်ႇၶဝ်ၸႅၵ်ႇၽႃႈတူင်ႇ ၸႅၵ်ႇၽႃႈတူင်ႇ ဢီႈၵေႃႈ ၶူဝ်းသိုၵ်းၵျႃႇပၢၼ်ႇၶဝ် မိူဝ်ႈဢၼ်ပဵၼ်ပၼ်ၵၢၼ်းငူဝ်ႉ ပၼ်ၵၢၼ်းငူဝ်ႉၶဝ်ၵေႃႈ ၸုမ်ႇၸုမ်ႇ။ ၵမ်းၼႆႉယဝ်ႉၵေႃႈ ႁွင်ႉၶဝ်ၶိုၼ်ႈၼိူဝ်လူတ်ႉလဵၼ်း ဢၼ်ႁဝ်းႁွင်ႉတႅင်ႈလူတ်ႉၾႆးၼၼ်ႉၶႃႈၼေႃႈ။ ၵမ်းၼႆႉ ၵႂႃႇတီႈဝၼ်းတိင်ႇပုၼ်ႉၼႆၼၼ်ႉၼႃႇ။ ယဝ်ႉဝၢႆးသေၶဝ်ၵႂႃႇတီႈဝၼ်းတိင်ႇပုၼ်ႉၼႆၼၼ်ႉၵေႃႈ ၶုၼ်ၵျႃႇပၢၼ်ႇၶဝ် ၶဝ်ႈမႃးထတ်းတူၺ်းၵူၼ်း ၼႂ်းတႄႇၵၢၼ်းငူဝ်ႉၶဝ် ဢီႈၵေႃႈ ယွၼ်ႉမၼ်းၵိုတ်းယူႇသီႇၵေႃႉဝႆႉၼၼ်ႉၶႃႈၼေႃႈ ႁဵတ်းႁႂ်ႈၵျႃႇပၢၼ်ႇ ၵေႃႉမႃးထတ်းၼၼ်ႉ ၸႂ်လမ်လူင်းၵႂႃႇ။ ဢီႈၵေႃႈ ယွၼ်ႉမိူဝ်ႈမႃးၼၼ်ႉ မီးမွၵ်ႈ 24 ၵမ်းၼႆႉသမ်ႉၵိုတ်းဝႆႉယူႇသီႇၵေႃႉၼႆၵူၺ်းလႄႈ လၢတ်ႈလႆႈဝႃႈ ၽၢႆႇလၵ်ႉပၢႆႈၼႆႉၵေႃႈ ၶိူဝ်းၵၢၼ်းငူဝ်ႉၶဝ်ၼႆႉ ပထမၼႆၵေႃႈ ဝႃႈဝႆႉၸိူင်ႉၼၼ်ယူႇ။ ၵမ်းၼႆႉဝၢႆးၼၼ်ႉသမ်ႉ ၶဝ်လႆႈၵႂႃႇႁၢပ်ႇမၢၵ်ႇၵွင်ႈပၼ်ၵျႃႇပၢၼ်ႇၶဝ်ၼၼ်ႉၶႃႈၼေႃႈ။ ယွၵ်ႇ ၵႂႃႇႁၢပ်ႇၶူဝ်းဝႃႈၸိူင်ႉၼႆ ယွၼ်ႉၸုမ်းမႁႃႇမိၵ်ႈၶဝ် ၸွမ်းမႃးတင်းၵျႃႇပၢၼ်ႇၶဝ်တိၵ်းတိၵ်း သေၵေႃႈ ၵမ်းၼႆႉ ၵျႃႇပၢၼ်ႇၶဝ်ၵေႃႈ ၸင်ႇလႆႈ ပွႆႇႁႂ်ႈၵၢၼ်းငူဝ်ႉၶဝ် ပွၵ်ႈမိူဝ်းႁႃလုၵ်ႈမေးၶဝ်ၶိုၼ်း။ သေၵေႃႈ ၽိူဝ်ႇၵၢၼ်းငူဝ်ႉၶဝ် ငိၼ်းၸိူင်ႉၼၼ်ယဝ်ႉၵေႃႈ ၶဝ်ဢွၼ်ၵၼ်ၸူမ်းသိူဝ်းတႄႉတႄႉၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈမႃးသမ်ႉ လႆႈၶီႇလူတ်ႉလဵၼ်းမႃးၼႆၶႃႈ။ ၵမ်းၼႆႉသမ်ႉ တေလႆႈပႆပွၵ်ႈၶိုၼ်းၼႆလႄႈ ၵၢၼ်းငူဝ်ႉၶဝ် မီးတၢင်းၶီၸႂ်ဝႆႉတႄႉတႄႉ တွၼ်ႈတႃႇတေပွၵ်ႈမိူဝ်းၶိုၼ်း။ ယွၼ်ႉပိူဝ်ႈဢမ်ႇႁူႉၸၵ်းတၢင်းပွၵ်ႈမၼ်းလီလီၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇ။ သေၵေႃႈ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၶႃႈၼေႃႈ။ လႆႈလတ်းႁူၺ်ႈလတ်းလွႆ လမ်းလိမ်းပွၵ်ႈၶိုၼ်း ႁိူၼ်းၶဝ်။ သေၵေႃႈ လိူဝ်ဢမ်ႇလႄႇ မိူဝ်ႈၶဝ်ၵႂႃႇထိုင်တီႈ ၵွင်းလူင် လုၵ်ႈၼိုင်ႈၼၼ်ႉသမ်ႉ ၶဝ်သမ်ႉ လိုမ်းတၢင်း ၵႂၢင်တၢင်းမၼ်းၼၼ်ႉၶႃႈၼေႃႈ။ ၶဝ်ပေႃးၶႂ်ႈႁႆႈလူင်းၵႂႃႇ သေၵေႃႈ ယွၼ်ႉၵၢမ်ႇၶဝ်လီ ႁိုဝ်ၵေႃႈဢမ်ႇႁူႉ လိူဝ်ဢမ်ႇလႄႇ သမ်ႉမီးၽႃႈၶၢင် ပေႃးတၢင်းဝၼ်းဢွၵ်ႇဝႃႈတႄႉၵေႃႈ ၽႃႉၼႆႉပွင်ႇဝႃႈ ၸဝ်ႈသၢင်ႇၼႆၶႃႈ။ သေၵေႃႈ ၵေႃႉၼိုင်ႈမႃးထူပ်းႁၼ်ၶဝ်သေၵေႃႈ ၸင်ႇလႆႈဢွၼ်ၶဝ်ပွၵ်ႈမိူဝ်းႁိူၼ်းၶိုၼ်း။ သေၵေႃႈ မိူဝ်ႈၶဝ်ၵႂႃႇတီႈၼမ်ႉၵဵဝ်ၼၼ်ႉ ယွၼ်ႉမၼ်းၸၢင်ႈၶၢမ်ႇလႄႈ ၶဝ်လႆႈၼွၼ်းၶၢင်ႉဝႆႉ ၼႂ်းဝၢၼ်ႈဢွၼ်ႇ ဢၼ်မီးတီႈၼမ်ႉၶဵဝ်ၼၼ်ႉ ၼိုင်ႈၶိုၼ်းၼၼ်ႉၶႃႈ။ သေၵေႃႈ ၽူႈၵၢင်ၼႂ် မွၵ်ႈၽူႈၵၢင်ၼႂ်ၸိူဝ်းၼၼ်ႉ ၶိင်းမၢၼ်ႈၵေႃႉၼိုင်ႈၵေႃႈ ၸင်ႇဢဝ်ႁိူဝ်းမၼ်းသေၵေႃႈ သူင်ႇၶဝ်ၶၢမ်ႈၼမ်ႉၵဵဝ်ၼၼ်ႉၵႂႃႇ။ ၵေႃႈ မိူဝ်ႈၶမ်ႈၼမ်ႉၼၼ်ႉသမ်ႉ ယွၼ်ႉလႆႈၵူဝ်လႅင်ဝိၼ် မႁႃႇမိတ်ႈၶဝ်ၼႆလႄႈ လႆႈၶၢမ်ႈမိူဝ်ႈယၢမ်းၵၢင်ၼႂ်ၸဝ်ႉၸဝ်ႉ ႁေၵေႃႈ ၽိူဝ်ႇၶဝ်ၶၢမ်ႈၵႂႃႇလႆႈယဝ်ႉၵေႃႈ ၵမ်းၼႆႉ ၵၢၼ်းငူဝ်ႉၶဝ်ၵေႃႈ ဢွၼ်ၵၼ်ယိၼ်းၸူမ်းၼၼ်ႉၶႃႈၼေႃႈ ၽႃႉၶၢင် လႄႈ ၶိင်းမၢၼ်ႈၶဝ်သွင်ၵေႃႉ သဵင်ပေႃးဢူၼ်ႈလူင်းၵႂႃႇၼၼ်ႉၶႃႈ။ ႁေၵေႃႈ သင်ၶိင်းမၢၼ်ႈလႄႈ ၽႃႉၶၢင်ၶဝ်သွင်ၵေႃႉ မႃးလႄႇမိူင်းတႆးၼႆၸိုင် လၢတ်ႈၼႄၶဝ် ၶဝ်တေႁပ်ႉတွၼ်ႈ ၶိင်းမၢၼ်ႈလႄႈ ၽႃႉၶၢင်ၶဝ် လီလီၵမ်းလဵဝ်ၼႆၶႃႈ။ ၵမ်းၼႆႉ ၽိူဝ်ႇၶဝ်ၶၢမ်ႈၼမ်ႉယဝ်ႉ ၶဝ်ၵေႃႈ ၶတ်းၸႂ်တေပႆၸွမ်းသဵၼ်ႈတၢင်း ဢၼ်ၶိင်းမၢၼ်ႈၼၼ်ႉလၢတ်ႈၼႄ ဢၼ်ၶိင်းမၢၼ်ႈၶဝ်လၢတ်ႈၼႄမႃးၼၼ်ႉ တေႃႇပေႃးႁွတ်ႈထိုင်ႁိူၼ်းၶဝ် ဝႃႈၼႆ။ ႁေၵေႃႈ ၵမ်းၼႆႉ လုၵ်ႉတီႈဝၢၼ်ႈတိင်းပုၼ်ႉၼၼ်ႉသေ တေႃႇပေႃးထိုင်ႁိူၼ်းၶဝ်ၼၼ်ႉ ယၢပ်ႇတေလႆႈၸႂ်ႉၶၢဝ်းယၢမ်းပဵၼ်လၢႆလၢႆဝၼ်းယူႇ။ ယွၼ်ႉပိူဝ်ႈမၼ်း တေဝႃႈႁိုဝ် တေလႆႈၸႂ်ႉၶၢဝ်းယၢမ်းႁိုင် ယွၼ်ႉပိူဝ်ႈဝၢၼ်ႈမၼ်း ၵႆၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းမႃးယိၼ်းထွမ်ႇတူၺ်း ၼႂ်းတွၼ်ႈမၢႆ 27 ၼႆႉၼႆၸိုင် လွင်ႈတၢင်းမၼ်းတေမီးဝႆႉၼင်ႇၸိူဝ်းၼႆႉၶႃႈၼေႃႈ။ ၶႃႈ ၵမ်းၼႆႉ ႁဝ်းမႃးယိၼ်းထွမ်ႇတူၺ်းထႅင်ႈ ၼႂ်းတွၼ်ႈမၢႆ 28 ၼႆႉ တေပဵၼ်ႁိုဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ မုၼ်မွင်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁဝ်း။ လႄႈ ပေႃးမႃးတူၺ်း ၼႂ်းတွၼ်ႈ 28 ၼႆႉၼႆ ၸဵမ်မိူဝ်ႈၸဝ်ႈပၢၼ်ၶဝ်တႄႉ ၶဝ်ႈမိူင်းမႃးၼၼ်ႉၵေႃႈ ဢဝ်ၼႂ်းဝၢၼ်ႈ ၼႂ်းသူၼ်ၸိူဝ်းၼႆႉ သုၵ်ႉသၵ်ႉဢဝ်ၼၼ်ႉၵႂႃႇမူတ်း။ ယွၼ်ႉဝႃႈ ၸဝ်ႈပၢၼ်ၶဝ်ၼႆႉ ဢဝ်ၾႆးသေ ၽဝ်ႁိူၼ်းၽဝ်ယေးသေ ဢမ်ႇၵႃးယဝ်ႉၵေႃႈ လိုပ်ႈၵူၼ်းဝၢၼ်ႈၵူၼ်းသူၼ်ၶဝ် ဢဝ်ဝၢၼ်ႈၶဝ်ၼႆႉ ပေႃးယဵၼ်ၵႂႃႇ ပေႃးဝၢၼ်ႈၶဝ်ၼႆႉ သမ်ႉပေႃးလႆႈ ထိုင်တီႈသမ်ႉပေႃးလႆႈပဵၼ်ဝၢၼ်ႈႁၢမ်း လႄႈ ၵၢၼ်းငူဝ်ႉၶဝ်ၵေႃႈ ယွၼ်ႉၵူဝ်ၸဝ်ႈပၢၼ်ႁႅင်းလႄႈ ၶဝ်လႆႈဢွၼ်ၵၼ်ပၢႆႈၵႂႃႇႁင်းၽႂ်ႁင်းမၼ်း။ ၵူၺ်းၵႃႈ ၵၢၼ်းငူဝ်ႉၼႆႉသမ်ႉ မၼ်းၵႂႃႇပႅပ်ႉၺႃးသႂ်ႇ လုၵ်ႈဢွၼ်ႇၸဝ်ႈပၢၼ်ၶဝ်ၼႆလႄႈ ဢဝ်ၸဝ်ႈပၢၼ်ၶဝ်ၵေႃႈ တိၵ်းၺွပ်းလႄႈ ၵၢၼ်းငူဝ်ႉၵႂႃႇ။ တႄႉၵေႃႈ မၼ်းၸိူဝ်းၼၼ်ႉသမ်ႉ ယွၼ်ႉၵၢမ်ႇလီသေ ၶိုၼ်းပၢႆႈ လွတ်ႈလႆႈၵႂႃႇ။ လႄႈ ဝၢႆးသေၼၼ်ႉ ၸဝ်ႈပၢၼ်ၶဝ် ၶိုၼ်းတီႉၵၢၼ်းငူဝ်ႉသေ ၵႂႃႇထိုင်ၼႂ်းတပ်ႉၶဝ်ၼႆႉ ၽႅဝ် ဝႃႈၽႅဝ်ထိုင်ၼႂ်းတပ်ႉၶဝ်ၼၼ်ႉၵေႃႈ ထၢင်ႇဝႃႈ ၵၢၼ်းငူဝ်ႉၼႆႉ ပဵၼ်ၸဝ်ႈပၢႆႇၼႆလႄႈ ၶိုၼ်းပေႃႉပေႃႉႁႅမ်ႁႅမ်ၼႆႉ ပေႃႉမၼ်းႁႅမ်မၼ်း ထုပ်ႉမၼ်းယူႇတင်းဝၼ်းၼႆႉ။ မိူဝ်ႈၽွင်းၼၼ်ႉ သမ်ႉမီးၵူၼ်းဝၢၼ်ႈၵေႃႉ မႃးသိုဝ်ႉၵိူဝ် သမ်ႉမႃးသိုဝ်ႉၵိူဝ်ၼႆၵေႃႈ ၶိုၼ်းၺႃး ၶိုၼ်း ၸဝ်ႈပၢၼ်ၶဝ်ၵေႃႈ ၵႂႃႇတီႉမၼ်း ၵႂႃႇထတ်းမၼ်းဝႃႈ မၼ်းလီဢမ်ႇလီ သမ်ႉၵႂႃႇ ၸဝ်ႈပၢၼ်ၶဝ်ၼႆႉ ႁၼ်ၺႃးၵႅဝ်ႈသႅင်မၼ်း ဢၼ်မၼ်းၵဵပ်းလႆႈတီႈၸွမ်းတၢင်းမႃး ဢၼ်မၼ်းၵဵပ်းလႆႈ တႃႇတေပၼ်လုၵ်ႈဢွၼ်ႇမၼ်းလဵၼ်ႈၼႆၼႆသေ ၸဝ်ႈပၢၼ်ၶဝ်ၶိုၼ်း ၸဝ်ႈပၢၼ်ၶဝ်ၵေႃႈ ထၢင်ႇဝႃႈ မၼ်းပဵၼ်ၸဝ်ႈပၢၼ်ၼႆ မၼ်းပဵၼ်ၸဝ်ႈပၢႆႇၼႆလႄႈ ၶိုၼ်းပေႃႉထုပ်ႉႁၢဝ်ႈႁၢဝ်ႈႁႅင်းႁႅင်း မၢင်မၼ်းၸိူဝ်းၼႆႉ ယဝ်ႉၵေႃႈ မၼ်းၵေႃႉဢၼ်မႃးသိုဝ်ႉၵိူဝ်ၼၼ်ႉၼေႃႈ မၼ်းၵေႃႈ ၶတ်းၸႂ်သပ်းလႅင်းတၢၼ်ႇလႄႈၵေႃႈ ၸဝ်ႈပၢၼ်ၶဝ်ၼႆႉ တိုၼ်းဝႃႈဢမ်ႇယုမ်ႇ ပၢႆႈ လိူဝ်သေၼၼ်ႉၵေႃႈ ၶိုၼ်းပၢႆႈဢဝ်တူဝ်မၼ်းၼႆႉ ၵႂႃႇၶႄတီႈတူၼ်ႈမႆႉႁုင်း ၶိုၼ်းယဝ်ႉၵေႃႈ ဢဝ်ႁွၵ်ႇသေ တႅင်းမၼ်းတၢႆတီႈၼၼ်ႈၼႆယဝ်ႉ။ တၢႆတီႈၼၼ်ႈလႄႈ ၼႂ်းမိူဝ်ႈၽွင်းၼၼ်ႉ ၵၢၼ်းငူဝ်ႉၵေႃႈ လႆႈႁၼ်ၵူၼ်းဝၢၼ်ႈမၼ်းတၢႆၵမ်ႈၼမ်။ ၶုၼ်ၶဝ်ဢၼ်ၸဝ်ႈပၢၼ်တီႉဝႆႉၼၼ်ႉၵေႃႈ လႆႈႁၼ်ၵူၼ်းဝၢၼ်ႈၼမ် ၵူၼ်းဝၢၼ်ႈၵမ်ႈပႃႈၼမ်ၼႆႉ လႆႈတၢႆ။ ၶုၼ်ၶဝ်ႁူႉယူႇလီလီဝႃႈ ၵူၼ်းဝၢၼ်ႈၼၼ်ႉ ဢမ်ႇၸႂ်ႈၵူၼ်းၸဝ်ႈပၢႆႇ။ ၵူၺ်းၵႃႈ ၶုၼ်ၶဝ်ၵေႃႈ ဢမ်ႇလၢတ်ႈသင်ၸွႆႈ ပွႆႇမၼ်းတၢႆၵႂႃႇပႃႈၼႃႈၶဝ်ၸိူင်ႉၼႆၵူၺ်း။ ဝၢႆးသေၼၼ်ႉ ၸဝ်ႈပၢၼ်ၶဝ်ၼႆႉ ၶဝ်ႁူႉဝႃႈ ဢၢႆႈၵၢၼ်းငူဝ်ႉၼႆႉ ဢမ်ႇၸႂ်ႈၵူၼ်းၸဝ်ႈပၢႆႇၼႆလႄႈ ၶဝ်ၸင်ႇပွႆႇတူဝ်မၼ်းၵႂႃႇ။ ၵူၺ်းၵႃႈ ၵၢၼ်းငူဝ်ႉၼႆႉ ပွႆႇမၼ်းသေတႃႉၵေႃႈ မၼ်းလႆႈမိူဝ်းႁိူၼ်းၵမ်းလဵဝ်။ မိူဝ်ႈၽွင်းၼၼ်ႉ ၶုၼ်ၶဝ်သမ်ႉ ၸင်ႇသင်ႇႁႂ်ႈမၼ်းၵႂႃႇလၢတ်ႈၼႄ ပူႇႁဵင်ၶဝ် ႁဵတ်းၽၵ်းဝၢၼ်မႃး ပၢၼ်ၼိူဝ်ႉၸိူဝ်းၼႆႉ ပၼ်ၶဝ်ၵိၼ်။ ယဝ်ႉၵေႃႈ ယွၼ်ႉပိူဝ်ႈဝႃႈ ၶဝ်လႆႈၵိၼ်ၽၵ်းႁီႉမႃး 5-6 ဝၼ်းယဝ်ႉၼႆလႄႈ ၶႂ်ႈၵိၼ်ၼိူဝ်ႉဝႃႈ။ ၵူၺ်းပေႃးဝႃႈ မႃးတူၺ်း တွၼ်ႈတႃႇၵၢၼ်းငူဝ်ႉၶဝ်ၼႆႉလႄႈ ၶဝ်လႆႈၵိၼ်ၽၵ်းႁီႉ ၽၵ်းၶဵဝ်ဝႃႈ ၸိူဝ်းၼႆႉ ပေႃးလႆႈၵိၼ်တေႃႇၸူဝ်ႈ ယင်းၶဝ်လႆႈမႃး လႆႈၵိၼ်ၵူႈဝၼ်းၵူႈဝၼ်းသေတႃႉ ၶဝ်ၼႆႉ ဢမ်ႇၶၢင်း။ ၵူၺ်းၶုၼ်ၸဝ်ႈပၢၼ်ၶဝ်ၼႆႉ လႆႈၵိၼ်ၼိူဝ်ႉၵေႃႈ မႃးၶၢင်းၼႃႇ။ ပေႃးတႃႇၶဝ်ၼႆႉ ၶၢင်းၵူႈဝၼ်းၼႆႉ သင်ၶဝ်လႆႈၵိၼ်မိူၼ်ၵၢၼ်းငူဝ်ႉၶဝ်ၼႆႉၵေႃႈ တေပဵၼ်ႁိုဝ်ၼေႃႈ။ မိူဝ်ႈၽွင်းတႆးၵေႃႉၵၢၼ်းငူဝ်ႉၶဝ် ၵႂႃႇထိုင်တီႈဝၢၼ်ႈၼၼ်ႉ ၶဝ်ၸင်ႇမႄးၶႆႈၼႄလွင်ႈဢၼ်ၶဝ်လႆႈထူပ်းမႃးၸိူဝ်းၼၼ်ႉ။ မိူဝ်ႈၽွင်းမၢၵ်ႇတႅၵ်ႇယူႇၼၼ်ႉ ၵၢၼ်းငူဝ်ႉလႄႈတင်းၶဝ်ၼႆႉ လႆႈၽၢတ်ႇၵၼ်ၵႂႃႇ။ ယွၼ်ႉၶဝ်ဢမ်ႇႁၼ်ၵၢၼ်းငူဝ်ႉၸွမ်းလင်လႄႈ ၶဝ်ၵေႃႈဢွၼ်ၵၼ်ထၢင်ႇဝႃႈ မၼ်းတၢႆၵႂႃႇယဝ်ႉ။ ၵူၺ်းဢွၼ်ၵၼ်ႁႅင်းသွမ်းတၢမ်မၼ်းယူႇ ပေႃးထိုင် ပေႃးထိုင်ၸၢတ်ႈတႄႇမႃး ယွၼ်ႉၶဝ်ၶႂ်ႈႁႂ်ႈၵၢၼ်းငူဝ်းလႆႈၵႂႃႇၵိူတ်ႇတီႈမီးၸေးၼႆလႄႈ ၶဝ်ဢွၼ်ၵၼ်လူႇပၼ်မၼ်းၸေးၸေးယဝ်ႉ။ ၼႂ်းၼၼ်ႉတေပႃးပပ်ႉ ၽႃႈႁူမ်ႇ ၶူဝ်းၼွၼ်း ၸဵမ်ၸိူဝ်းၼႆႉယဝ်ႉ။ မိူဝ်ႈၽွင်း မိူဝ်ႈပၢၼ်တိုၵ်ႉႁွင်ႇယူႇၼၼ်ႉ ၵၢၼ်းငူဝ်းမႃးႁပ်ႉဢဝ်ၶူဝ်းၶွင်မၼ်းသေ ၵၢၼ်းငူဝ်းၵေႃႈ လႆႈၼုင်ႈၶူဝ်းၸဝ်ႈပၢၼ်လႄႈ ၽႃႈတူင်ႇသေ ပႆမႃးႁႃပူႇပၢၼ်းၶဝ်ၼႆႉ။ ယွၼ်ႉၵၢၼ်းငူဝ်းပဵၼ်ၵူၼ်းလီလႄႈ ၵူၼ်းဝၢၼ်ႈၶဝ်ငိၼ်းသေလၢႆသေ မိူဝ်ႈႁၼ်မၼ်းပႆတၢင်းမႃး ပႆမႃးၶဝ်ႈၸူးၵူၼ်းဝၢၼ်ႈၼၼ်ႉ လုၵ်ႈလၢင်းမေးမၼ်းၶဝ်ၸိူဝ်းၼႆႉ ဢွၼ်ၵၼ်ၸူမ်းသေ ဢဝ်ပၢင်ႁႅၼ်းသွမ်းၼၼ်ႉ ပဵၼ်ပွႆးႁပ်ႉတွၼ်ႈမၼ်းပႅတ်ႈဝႆႉ။ ပေႃးဝႃႈမႃးတူၺ်းတွၼ်ႈၼႂ်းမၢႆ 28 ၼႆႉၼႆၸိုင် တေလႆႈႁၼ်ဝႆႉတွၼ်ႈၼႆႉ။ ဢူဝ်ႇၶေႇ ၶွပ်ႈၸႂ်တိၵ်းတိၵ်းၶႃႈ မုင်ႈမွင်းသႂ်ၶႃႈ။ ပေႃးဝႃႈႁဝ်းမႃးယိၼ်းထွမ်ႇတူၺ်း ၼႂ်းတွၼ်ႈမၢႆ 27 လႄႈ 28 ၼႆႉၼႆၸိုင် လွင်ႈတၢင်းမၼ်းၵေႃႈ တေမီးဝႆႉၼင်ႇၵႃႈလၢတ်ႈမႃးၸိူဝ်းၼႆႉၶႃႈ၊ ၼင်ႇၵႃႈဢုပ်ႇၶႆႈမႃးၸိူဝ်းၼႆႉၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇတေပႂ်ႉသိုပ်ႇထွမ်ႇတူၺ်းထႅင်ႈ ၼႂ်းတွၼ်ႈမႂ်ႇမႂ်ႇ ဢၼ်တေမႃးတၢင်းၼႃႈၼၼ်ႉ ယႃႇလိုမ်းပၼ်ႁႅင်းႁဝ်းဝႆႉၶႃႈၼႃႈ။ ၶွပ်ႈၸႂ်တင်းသဵင်ႈၶႃႈ။ မႂ်ႇသုင်ၶႃႈ။